สวัสดีค่ะทุกคน วัน မႂ်ႇသုင်ၶႃႈ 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 မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ မႂ်ႇသုင်တဵမ်ၸဝ်ႉတဵမ်ၸဵဝ်းၶႃႈ။ မိူဝ်ႈၼႆႉ ၵွပ်ႈပိူဝ်ႈမီး ပေႃႈမႄႈပီႈၼွင်ႉယွၼ်းမႃး မိူဝ်ႈဝႃးၶႃႈလႆႈလၢတ်ႈၵႂႃႇလွင်ႈ တူဝ်ၼပ်ႉ ပုၼ်ႈတႃႇၸႂ်ႉတိုဝ်း မႅၼ်ႈဝၼ်းၽႂ်ဝၼ်းမၼ်းၶႃႈၼေႃႈ။ မိူဝ်ႈဝႃးၶႃႈလႆႈလၢတ်ႈၵႂႃႇလွင်ႈ တူဝ်ၼပ်ႉ ပုၼ်ႈတႃႇၸႂ်ႉတိုဝ်း မႅၼ်ႈဝၼ်းၽႂ်ဝၼ်းမၼ်းၶႃႈၼေႃႈ။ ဢၼ်ၼႆႉမၼ်းပဵၼ်တၢင်းယုမ်ႇယမ်ၵူၼ်းႁဝ်းၶႃႈ ဝႃႈပေႃးၸႂ်ႉတိုဝ်း မႅၼ်ႈၸွမ်းဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၼႆ မီးတၢင်းၵျေႃႇၸႂ်သိူဝ်းၸႂ် မီးတၢင်းသိူဝ်းၸႂ် တူဝ်ၵျေႃႇၸႂ်ၵျေႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈဢဝ်တႃႇၸဵတ်းလုၵ်ႈဝၼ်း မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈလုၵ်ႈၵႃႉတင်းလၢႆ လႆႈဢဝ်ၵႂႃႇလိူၵ်ႈၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီ ပၼ်ၽူႈထွမ်ႇငိၼ်းၵူႈၵေႃႉ ႁႂ်ႈလႆႈလီၵူႈၵေႃႉ လႆႈလီၵူႈၵူၼ်း။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူင်းတေႃႈလဵဝ်ၼႆႉ ၶိုၼ်ႈယႂ်ႇမႂ်ႇသုင် လႅၵ်ႈလၢႆႈယူႇ ၵူႈၶၢဝ်းယၢမ်း ၵူႈဝၼ်း ၵူႈလိူၼ် ၵူႈပီ ၸိူင်ႉၼႆလႄႈ ႁဝ်းၶႃႈႁဵတ်းၵေႃႉၵၼ်ၵေႃႈ ႁႂ်ႈမီးၽွၼ်းလီ၊ ႁဵတ်းၵေႃႉၵၼ်ၵေႃႈ ႁႂ်ႈမီးဢၵျူဝ်း၊ ႁဵတ်းၵေႃႉၵၼ်ၵေႃႈ ႁႂ်ႈလႆႈမၢၵ်ႈလႆႈမီး လႆႈမီးငိုၼ်းမီးၶမ်း လႆႈမီးတၢင်းႁူႉ လႆႈမီးပိင်ႇၺႃႇ လၢတ်ႈတေႃႇၵၼ်ၵေႃႈ ႁႂ်ႈလႆႈၽွၼ်းလီ ဢမ်ႇသဵင်ႈၶၢဝ်းယၢမ်းလၢႆလၢႆၼႆႉ ၼႃႇ။ ၼင်ႇႁိုဝ်တေဢမ်ႇသဵင်ႈၶၢဝ်းယၢမ်းလၢႆလၢႆ ၶႃႈၵေႃႈတေၶတ်းၸႂ် ဢဝ်ဢၼ်တီႈမီးၽွၼ်းလီ မႃးလၢတ်ႈပၼ် တဵမ်ၸဝ်ႉတဵမ်ၸဵဝ်းၶႃႈ မိူဝ်ႈၼႆႉၶႃႈ။ မိူဝ်ႈၼႆႉၵေႃႈ တူဝ်ၼပ်ႉ ပုၼ်ႈတႃႇပဵၼ် မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈၶႃႈၼေႃႈ။ မၢႆၸၢၵ်ႈလၢတ်ႈၼႆႉ ၵႂၢမ်းမၢၼ်ႈႁွင်ႉဝႃႈ ၼမ်ႇပၢတ်ႈၽူင်းၼႃႇ၊ ၽူင်းၼမ်ႇပၢတ်ႈၼႃႇ၊ မၢႆၽူင်းၼႃႇ။ ၵႂၢမ်းထႆးၼႆႉႁွင်ႉဝႃႈ เบอร์โทรศัพท์ ၼႃႇ၊ เบอร์ ၼႃႇ၊ ဢဝ်ပႃႉမႃးတႅမ်ႈၼႃႇ၊ เบอร์ ၼႃႇ၊ เบอร์โทรศัพท์ ၼႃႇ ၵႂၢမ်းထႆး။ ႁဵတ်းၸိူင်ႉၼႆႁႂ်ႈလႄႈ မိူင်းၽႂ်မိူင်းမၼ်း ၵွပ်ႈပိူဝ်ႈဝၢၼ်ႈမိူင်းႁဝ်းၵေႃႈၸပ်းၵၼ်၊ ႁဝ်းၵေႃႈမီးတၢင်းၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်။ ၵူၼ်းႁဝ်းၶႃႈၼႆႉ ပဵၼ်ၵူၼ်းမိူၼ်ၵၼ် ပဵၼ်မၼုတ်ႉမိူၼ်ၵၼ်၊ မီးဢွၵ်းဢေႃ မီးသတိပိင်ႇၺႃႇ မီးၺၢၼ်ႇပိင်ႇၺႃႇ မီးတၢင်းႁူႉ မီးတၢင်းယဵၼ်ႇယႄႈ မီးတၢင်းၶတ်းၸႂ် မီးလွင်ႈပူၵ်းပွင် ႁင်းၽႂ်ႁင်းမၼ်းလႄႈ မိူဝ်ႈလဵဝ်ၼႆႉ လူဝ်ႇဢွၼ်ၵၼ် ႁႃႁွမ်ပိင်ႇၺႃႇတၢင်းႁူႉ၊ ႁူႉယဝ်ႉႁႂ်ႈႁူႉထႅင်ႈ၊ မေႃယဝ်ႉႁႂ်ႈမေႃထႅင်ႈ၊ လၵ်းယဝ်ႉႁႂ်ႈလၵ်းထႅင်ႈ၊ လီယဝ်ႉႁႂ်ႈလီထႅင်ႈ၊ ၶႅမ်ႉယဝ်ႉႁႂ်ႈၶႅမ်ႉထႅင်ႈၼႆ ၶႃႈႁဝ်းၵေႃႈ ယူႇတီႈၼႆႈႁေလႄႈ ဢဝ် ၶေႃႈၵႂၢမ်းမင်ႇၵလႃႇလီ ၽၢၵ်ႇမႃးထိုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈသူၸဝ်ႈ လႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးတူဝ်ၵတ်းယဵၼ် ၸႂ်ၵတ်းယဵၼ် ႁႂ်ႈလွတ်ႈၽေးၶဵၼ် ၵူႈၵေႃႉၵူႈၵူၼ်းသေၵမ်း။ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ၵူႈၵေႃႉၵူႈၵူၼ်းၵႂႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢဝ်ၸေႈႁေ ဢဝ်ၶႅတ်းတၢၼ်ႇၼႆႉ ႁၢင်ႈႁႅၼ်းဝႆႉ။ ပေႃးဝႃႈ ဢၼ်ၶႃႈတေလၢတ်ႈၼႆႉ မၼ်းလမ်ႇလွင်ႈတႄႉတႄႉ ၶႃႈဢမ်ႇပႆႇလၢတ်ႈႁႂ်ႈပွၵ်ႈမဵဝ်းၼႆႉ ၶႃႈ မၼ်းပဵၼ်လၢႆးႁႃၵိၼ်ႁဝ်းၶႃႈ မၼ်းပဵၼ်မေႃႈၶဝ်ႈႁဝ်းၶႃႈ။ မိူဝ်ႈတႄႇၼႆႉ ႁဝ်းၶႃႈဝႃႈ တေဢမ်ႇလၢတ်ႈၽႂ်ၼႃႇ ၵူၺ်းၵႃႈ ယူႇၵႂႃႇယူႇမႃးၵေႃႈဝႃႈ ဢသၢၵ်ႈၵူၼ်းႁဝ်းၼႆႉ ဢသၢၵ်ႈဢမ်ႇထိုင် 1000 ၼႃႇ တၢႆၵႂႃႇႁင်းၽႂ်မၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႂၢမ်းလပ်ႉ ဢမ်ႇၵဵပ်းဝႆႉၼႃႇ။ မိူဝ်ႈၵူႈပွၵ်ႈတႄႉဝႃႈ ပဵၼ်မေႃႈၶဝ်ႈႁဝ်း ပဵၼ်မေႃႈၶဝ်ႈႁဝ်း ပဵၼ်လၢႆးႁႃၵိၼ်ႁဝ်း ႁဝ်းဢမ်ႇလၢတ်ႈၽႂ်။ ဢၼ်ၼႆႉ ပေႃးလႆႈငိုၼ်းၼင်ႇၵႆႉလၢတ်ႈ ပေႃးဢမ်ႇပႆႇလႆႈငိုၼ်းတႄႉ ဢမ်ႇပႆႇလၢတ်ႈၼႃႇ။ မိူဝ်ႈၼႆႉတႄႉ မိူဝ်ႈဝႃးၼႆႉၼႃႇ လၢတ်ႈယဝ်ႉ မိူဝ်ႈဝႃးလၢတ်ႈယဝ်ႉ မိူဝ်ႈၼႆႉ မီးပေႃႈမႄႈပီႈၼွင်ႉယွၼ်းမႃး ႁႂ်ႈမႃးလၢတ်ႈပၼ်ထႅင်ႈ။ မိူဝ်ႈၼႆႉတေလၢတ်ႈ တွၼ်ႈလဵဝ် ႁႂ်ႈမၼ်းၸေး တႃႇ 7 လုၵ်ႈဝၼ်းၶႃႈၼႃႇ တႃႇ 7 လုၵ်ႈဝၼ်း။ ၽႂ်လႂ်ၵိူတ်ႇဝၼ်းဢႃးတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ တႅမ်ႈဝႆႉႁင်းၽႂ်မၼ်းၼႃႇ။ ၵႂၢမ်းမၢၼ်ႈပိူၼ်ႈဝႃႈ ဝၼ်းတၼင်းၵၼူၺ်ႇ တၼင်းလႃႇ ဢင်ႇၵႃႇ ပုတ်ႉတႁူး ၵျႃႇသပတေး သွၵ်ႉၵျႃႇ ၸၼေႇ ယႃႇႁု ၼႃႇ။ ၽႂ်လႂ်ၵိူတ်ႇၸိူင်ႉႁိုဝ်ၵေႃႈ တႅမ်ႈဝႆႉႁင်းၽႂ်မၼ်းၼႃႇ။ ဢၼ်ၼႆႉၵေႃႈ မႃးပၼ်ၶွင်လီ မႃးပၼ်ၶူဝ်းသွင်ႇလီ မႃးပၼ် တူဝ်ၼပ်ႉလီလီ။ တူဝ်ၼပ်ႉလီၼႆႉ ဢဝ်ၸႂ်ႉတိုဝ်းလႆႈၵူႈတီႈၶႃႈၼႃႇ။ ႁႂ်ႈမႅၼ်ႈၸွမ်းဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း ဢဝ်ၸႂ်ႉတိုဝ်းလႆႈၵူႈတီႈ။ ၸႂ်ႉၼႂ်း ၼမ်ႇပၢတ်ႈလူတ်ႉၶိူင်ႈ ၼမ်ႇပၢတ်ႈၵႃး ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈထၼႃးၶၢၼ်း ဘၢၼ်ႇၼႃႇ ဘၢၼ်ႇ ၼမ်ႇပၢတ်ႈ မၢႆၸၢၵ်ႈလၢတ်ႈ ၼမ်ႇပၢတ်ႈမၢႆၽူင်း ဢၼ်လီၵဵဝ်ႇၶွင်ႈၵပ်းႁဝ်းၼၼ်ႉ ဢဝ်ၸႂ်ႉတိုဝ်းလႆႈၵူႈတီႈ ၵွပ်ႈပိူဝ်ႈဝႃႈပဵၼ်ဢၼ်လီ မၼ်းတေလီၵူႈမဵဝ်း မၼ်းတေလီၵူႈတီႈၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ ႁိမ်ဢဝ်ၶၢဝ်းယၢမ်းၸဝ်ႉၸဝ်ႉမႃးလၢတ်ႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းလီ တႅမ်ႈဝႆႉ မၢႆဝႆႉၶႃႈၼေႃႈ။ ၵူၼ်းတီႈၵိူတ်ႇဝၼ်းဢႃးတိတ်ႉၶႃႈၼေႃႈ ၵူၼ်းၵိူတ်ႇဝၼ်းဢႃးတိတ်ႉ ဝၼ်းတၼင်းၵၼူၺ်ႇ တူဝ်ၼပ်ႉဢၼ်တီႈမႅၼ်ႈလိူဝ်ပိူၼ်ႈ လီလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ မၢၵ်ႈမီးလိူဝ်ပိူၼ်ႈ ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈ ဢွင်ႇမႅင်ႇၵူႈမဵဝ်း ၶႅမ်ႉၵူႈမဵဝ်း လီၵူႈမဵဝ်း လီၵူႈၽၢႆႇ လီၵူႈတၢင်း လီၵူႈလွင်ႈ ဢၼ်ၼၼ်ႉၵေႃႈပဵၼ်တူဝ်ၼပ်ႉ 195 195 159 159 519 915 951 သၢမ်တူဝ်ၼႆႉ ၶုၼ်းႁူၵ်းလႆႈၶႃႈၼႃႇ ပဵၼ်တူဝ်ၼပ်ႉလီ ဢဝ်ၸႂ်ႉပဵၼ်မၢႆၸၢၵ်ႈလၢတ်ႈၼႃႇ မၢႆၸၢၵ်ႈလၢတ်ႈသူၸဝ်ႈ ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈပဵၼ်သထေး ႁႂ်ႈမီးငိုၼ်းမီးၶမ်းၼမ်ၼမ် လႆႈလၢတ်ႈတေႃႇၽႂ်ၵေႃႈ လႆႈငိုၼ်းလႆႈၶမ်း ၼႃႈၵၢၼ်ဢွင်ႇမၢၼ် ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၼႃႇ လီၵူႈမဵဝ်းၶႃႈ။ ၵူၼ်းဝၼ်းဢႃးတိတ်ႉ ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉ သိုပ်ႇၵႂႃႇၼႆႉ ၵူၼ်းဝၼ်းၸၼ်ၶႃႈ။ ၵူၼ်းဝၼ်းၸၼ်ၼႆႉ ၵႂၢမ်းမၢၼ်ႈဝႃႈ ဝၼ်းတၼိင်းလႃႇၼေႃႈ တၼိင်းလႃႇ တၼိင်းလႃႇ ၵူၼ်းဝၼ်းၸၼ်။ ၵူၼ်းဝၼ်းၸၼ်ၼႆႉဝႃႈ တူဝ်သွင်ၶႃႈ 249 249 249 429 924 942 ၼႃႇ 942 924 429 ၼႆႉ ၶုၼ်းႁူၵ်းလႆႈၼႃႇ။ တူဝ်ၼပ်ႉၵူၼ်းဝၼ်းၸၼ် ဝၼ်းတၼိင်းလႃႇ ၵူႈၵေႃႉၵူႈၵူၼ်း ၶႂ်ႈမၢၵ်ႈၶႂ်ႈမီး ၶႂ်ႈပဵၼ်သထေး ၶႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သင်ၵေႃႈ ၵျေႃႇၵူႈမဵဝ်း ႁဵတ်းၵၢၼ်သင်ၵေႃႈ ဢွင်ႇမၢၼ်ၵူႈမဵဝ်း ႁဵတ်းၵၢၼ်သင်ၵေႃႈ တူဝ်းတွၼ်းၵူႈမဵဝ်း လီတႄႉတႄႉ လီၵူႈၽၢႆႇ လီၵူႈတၢင်း လီၵူႈလွင်ႈ ပုၼ်ႈတႃႇၵူၼ်း ၸဵတ်းဝၼ်း တႃႇယႃႇႁု ၶႃႈတေလၢတ်ႈပၼ်မိူဝ်ႈၼႆႉၶႃႈၼႃႇ။ ဢၼ်ၼႆႉပဵၼ်ၵူၼ်းဝၼ်းၸၼ်ၶႃႈ။ ဝၼ်းၸၼ်ၼႆႉ ပိူၼ်ႈႁွင်ႉဝႃႈ ဝၼ်းတၼိင်းလႃႇၼေႃႈ။ ၵမ်းၼႆႉ ယဝ်ႉၵႂႃႇၶႃႈ ၵူၼ်းဝၼ်းတၼိင်းလႃႇ ယဝ်ႉၵႂႃႇ။ သိုပ်ႇသေၼႆႉၵေႃႈ ၵူၼ်းဝၼ်းဢႅင်ႇၵႃႇၼေႃႈ ဝၼ်းဢႅင်ႇၵႃႇ။ ဝၼ်းဢိင်ႇၵႃႇၼႆႉၵေႃႈ ၵႂၢမ်းတႆးပိူၼ်ႈဝႃႈ ဝၼ်းဢင်းၵၢၼ်းၼႃႇ၊ ၵူၼ်းတႆးပိူၼ်ႈႁွင်ႉဝႃႈ ဝၼ်းဢင်းၵၢၼ်း။ ဝၼ်းဢင်းၵၢၼ်းၼႆႉၵေႃႈ တူဝ်ၼပ်ႉဢၼ်တီႈလီလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ ဢွင်ႇမႅင်ႇၵူႈမဵဝ်း လႆႈငိုၼ်းလီလိူဝ်ပိူၼ်ႈ မၢၵ်ႈမီးလိူဝ်ပိူၼ်ႈ ပဵၼ်သထေးလိူဝ်ပိူၼ်ႈ ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁဵတ်းသင်ၵေႃႈၶႅမ်ႉ တွၼ်းတိူဝ်းလိူဝ်ပိူၼ်ႈလႆႈ။ ၼႆႉၵေႃႈ ၵူၼ်းဝၼ်းဢင်းၵၢၼ်း တူဝ်သၢမ်ၶႃႈ 369 ၼႃႇ 369 639 936 963။ 369 369 ၼႆႉ ဢဝ်ၵုၼ်းႁူၵ်းၶႃႈၼႃႇ၊ ၵုၼ်းၵႂႃႇၵုၼ်းမႃး ၵုၼ်းၵႂႃႇၵုၼ်းမႃး ယူႇၼႂ်း 369 639 963 936 ၵုၼ်းၵႂႃႇၵုၼ်းမႃး ႁႂ်ႈလႆႈၼမ်ၼမ်။ ၼၼ်ႉပၼ်ဢၵျူဝ်း ၵူၼ်းတီႈၵိူတ်ႇဝၼ်းဢင်းၵၢၼ်းၶႃႈၼႃႇ၊ ၵူၼ်းၵိူတ်ႇဝၼ်းဢင်းၵၢၼ်း ဝၼ်းဢိင်ႇၵႃႇ တေလႆႈပဵၼ်သထေး တေလႆႈပဵၼ်ၵူၼ်းမၢၵ်ႈၵူၼ်းမီး တေလႆႈပဵၼ်ၽူႈၼမ်းပိူၼ်ႈ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ႁႂ်ႈလီသေဢွၼ်တၢင်းသေၵဝ်ႇၶႃႈၼေႃႈ။ ၵမ်းၼႆႉ ယဝ်ႉၵႂႃႇယဝ်ႉၶႃႈ၊ ၵူၼ်းဝၼ်းဢင်းၵၢၼ်း ဝၼ်းဢိင်ႇၵႃႇ ယဝ်ႉၵႂႃႇယဝ်ႉ။ ၸင်ႇမႃးထိုင်ၵူၼ်းဝၼ်းပုတ်ႉတႁူးၼေႃႈ၊ ပုတ်ႉတႁူး ပုတ်ႉတႁူးၼႆႉ ပုတ်ႉတႁူးၼႆႉ ၵမ်းၼႆႉ ၵႂၢမ်းတႆးပိူၼ်ႈဝႃႈ ဝၼ်းပုတ်ႉၼေႃႈ၊ ဝၼ်းပုတ်ႉ။ ၵူၼ်းၵိူတ်ႇဝၼ်းပုတ်ႉၼႆႉ ပဵၼ်တူဝ်သီႇၼႃႇ၊ တူဝ်သီႇ 419 419 419 914 941 149 ၼႆႉ ၵူၼ်းၵိူတ်ႇဝၼ်းပုတ်ႉၼႃႇ၊ ၵူၼ်းၵိူတ်ႇဝၼ်းပုတ်ႉ ဝၼ်းပုတ်ႉတႁူး ၵူႈၵေႃႉၵူႈၵူၼ်းၼႃႇ ဢဝ်တူဝ်ၼပ်ႉၼႆႉ ၵုၼ်းႁူၵ်းၼႃႇ ၵႄႈလႄႈ ၶိုၼ်ႈယႂ်ႇမႂ်ႇသုင်လႆႈ ၵႄႈလိူဝ်ပိူၼ်ႈ ဢွင်ႇမၢၼ်လိူဝ်ပိူၼ်ႈ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်တႃငၢၼ်း ယူႇလီၵိၼ်ဝၢၼ် ၼႃႈၵၢၼ်တႃငၢၼ်း ၶႅမ်ႉလိူဝ်ပိူၼ်ႈ လီလိူဝ်ပိူၼ်ႈ ၵူႈၽၢႆႇၵူႈတၢင်းၶႃႈၼႃႇ၊ လီၵူႈလွင်ႈ လီၵူႈမဵဝ်း။ သိုပ်ႇသေၼႆႉ ၵူၼ်းဝၼ်းပုတ်ႉတႁူးၼႃႇ ၵူၼ်းဝၼ်းပုတ်ႉ ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉ တေပဵၼ်ၵူၼ်းဝၼ်း ၵျႃႇသပတေးၼႃႇ၊ ၵျႃႇသပတေး ၵႂၢမ်းမၢၼ်ႈဝႃႈ ၵျႃႇသပတေးၼႃႇ၊ ၵႂၢမ်းတႆးဝႃႈ ဝၼ်းၽတ်းၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ဝၼ်းၽတ်းၼႃႇ၊ ဝၼ်းၽတ်း။ ၵူၼ်းဝၼ်းၽတ်းၼႆႉ ပဵၼ်တူဝ်ႁႃႈၶႃႈၼႃႇ၊ ၵူၼ်းဝၼ်းၽတ်း ပဵၼ်တူဝ်ႁႃႈ။ ႁႃႈၼႆႉ လီၵူႈမဵဝ်း လီၵူႈၽၢႆႇ လီၵူႈတၢင်း၊ ပေႃးဝႃႈ ႁႃႈၼႆႉ ပဵၼ်သြႃႇပိူၼ်ႈ မီးတၢင်းႁူႉ မီးပိင်ႇၺႃႇ။ ၵွပ်ႈပိူဝ်ႈၼၼ် တူဝ်ၼပ်ႉ ၵူၼ်းဝၼ်းၵျႃႇသပတေးၼႆႉၵေႃႈ 59 95 59 95 569 ၼႃႇ 569 965 ယူႇၼႂ်းသၢမ်တူဝ်ၼႆႉၶႃႈ။ 59 95 569 956 965 ၼႃႇ 55 59 599။ ၼႆႉပဵၼ်တူဝ်ၼပ်ႉ ဢၼ်ၶႅမ်ႉလိူဝ်ပိူၼ်ႈ ပုၼ်ႈတႃႇၵူၼ်းၵျႃႇသပတေးၼႃႇ ၵူၼ်းဝၼ်းၽတ်း။ သင်ဝႃႈ ၶႂ်ႈသႂ်ႇထႅင်ႈ မိူၼ်ၼင်ႇ 159 159 519 915 ၸိူဝ်းၼႆႉၵေႃႈ သႂ်ႇလႆႈၶႃႈ။ ၶႅမ်ႉတွၼ်းလိူဝ်ၵဝ်ႇ လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ လီတွၼ်းလိူဝ်ပိူၼ်ႈ ဢွင်ႇမႅင်ႇလိူဝ်ပိူၼ်ႈ လီၵူႈၽၢႆႇ လီၵူႈတၢင်းၼၼ်ႉၶႃႈၼႃႇၼေႃႈ။ ၶႅမ်ႉၼႃႇၶႃႈ ၶႅမ်ႉတႄႉတႄႉၶႃႈ။ ၵမ်းၼႆႉ သိုပ်ႇၵႂႃႇထႅင်ႈ ၵူၼ်းဝၼ်းသွၵ်ႉၵျႃႇၼေႃႈ၊ သွၵ်ႉၵျႃႇ သွၵ်ႉၵျႃႇၼႆႉ ၵႂၢမ်းတႆးပိူၼ်ႈဝႃႈ ဝၼ်းသုၵ်းၼေႃႈ၊ ဝၼ်းသုၵ်း။ ၵူၼ်းဝၼ်းသုၵ်းၼႃႇ ဝၼ်းသုၵ်း မီးတူဝ်ႁူၵ်းၶႃႈၼႃႇ။ 635 635 639 ၼႃႇ လႆႈ ၵုၼ်းႁူၵ်းလႆႈ 639 936 963 ၵုၼ်းႁူၵ်းလႆႈ 635 536 653 ႁဵတ်းၸိူင်ႉၼႆ ၵုၼ်းႁူၵ်းလႆႈၼႃႇ ၵုၼ်းၵႂႃႇၵုၼ်းမႃး။ ဢၼ်ၼႆႉၵေႃႈ ပုၼ်ႈတႃႇၵူၼ်းဝၼ်းသွၵ်ႉယႃႇၶဝ် မၢၵ်ႈမီးလိူဝ်ပိူၼ်ႈ ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈ ၶႅမ်ႉတၼ်းလိူဝ်ပိူၼ်ႈ ႁဵတ်းသင်ၵေႃႈ ဢွင်ႇမၢၼ်ၵူႈမဵဝ်း တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၶႅမ်ႉတႄႉတႄႉၶႃႈ။ ၵမ်းၼႆႉ ၵူၼ်းဝၼ်းသုၵ်း ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉ မႃးထိုင်ၵူၼ်းဝၼ်းသဝ်ၼႃႇၶႃႈ။ ၵူၼ်းဝၼ်းသဝ် ၵူၼ်းဝၼ်းသဝ်ၼႆႉ ၵႂၢမ်းမၢၼ်ႈပိူၼ်ႈဝႃႈ ဝၼ်းၸၼေႇၼႃႇ ဝၼ်းၸၼေႇ။ ဝၼ်းၸၼေႇၼႆႉ တူဝ်ၼပ်ႉ ပုၼ်ႈတႃႇၶဝ်ၸဝ်ႈ ၸဵမ်ယိင်းၸဵမ်ၸၢႆး မၢၵ်ႈမီးလိူဝ်ပိူၼ်ႈၼႃႇ မၢၵ်ႈမီးလိူဝ်ပိူၼ်ႈ ငိုၼ်းၶမ်းလီလိူဝ်ပိူၼ်ႈ ၶႅမ်ႉတၼ်းလိူဝ်ပိူၼ်ႈ ဢွင်ႇမၢၼ်လိူဝ်ပိူၼ်ႈ ၵူႈမဵဝ်းမဵဝ်းၼၼ်ႉၼႃႇ ပဵၼ်တူဝ် 7 ၼႃႇ 79 78 789 789 8789 878 879 8789 7899။ ဢၼ်ၼႆႉ ပဵၼ်တူဝ်ၼပ်ႉ ပုၼ်ႈတႃႇ ပုၵ်ႉၵူၼ်းဢၼ်ၵိူတ်ႇ ၽူႈတီႈၵိူတ်ႇမႃးဝၼ်းသဝ် ဝၼ်းၸၼေႇ မၢၵ်ႈမီးငိုၼ်းၼမ်လိူဝ်ပိူၼ်ႈ ၶႅမ်ႉတၼ်းလိူဝ်ပိူၼ်ႈ လီလိူဝ်ပိူၼ်ႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးငိုၼ်းမီးၶမ်းၼမ်လိူဝ်ပိူၼ်ႈ ယူႇလီၵိၼ်ဝၢၼ် လွတ်ႈၽေး ဢႃႇယုယိုၼ်းယၢဝ်းယၢဝ်းလႆႈ ၼၼ်ႉၶႃႈ။ ၵမ်းၼႆႉ သိုပ်ႇ ဝၼ်းၸၼေႇယဝ်ႉၼႃႇ ဝၼ်းသဝ်ယဝ်ႉ သိုပ်ႇၵႂႃႇၼႆႉ တေပဵၼ်ဝၼ်းလႃးႁူၼႃႇ ဝၼ်းလႃးႁူ။ ဝၼ်းလႃးႁူၼႆႉ ၵႂၢမ်းမၢၼ်ႈႁွင်ႉဝႃႈ ယႃႇႁုၼေႃႈ ယႃႇႁု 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 ယႃႇႁုၼႆႉ တူဝ်ၼပ်ႉ ပုၼ်ႈတႃႇၶဝ် မၢၵ်ႈမီးငိုၼ်းၶမ်း ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်း ႁဵတ်းသင်ၵေႃႈဢွင်ႇမၢၼ် မီးငိုၼ်းၼမ်လိူဝ်ပိူၼ်ႈ။ ဝၼ်းယႃႇႁုၼႃႇ ယႃႇႁု ဝၼ်းလႃးႁူ တူဝ်ၼပ်ႉၶဝ် ပဵၼ်တူဝ်ၼပ်ႉ 828 ၼႃႇ 828 828 828 878 8789 87899 828 8289 82899။ ၼႆႉပဵၼ်တူဝ်ၼပ်ႉ ၸဝ်ႈလႃးႁူ ၸဝ်ႈဢၼ်ၵိူတ်ႇၺႃးဝၼ်းလႃးႁူၼႃႇ ၵႂၢမ်းမၢၼ်ႈဝႃႈ ဝၼ်းယႃႇႁုၼေႃႈ။ ပေႃးဝႃႈ မၢၵ်ႈမီးငိုၼ်းၶမ်းၼမ်လိူဝ်ပိူၼ်ႈ ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈ ၶႅမ်ႉတွၼ်းလိူဝ်ပိူၼ်ႈ ပုၼ်ႈတႃႇ ၸဵတ်းလုၵ်ႈဝၼ်း ဝၼ်းၽႂ်ဝၼ်းမၼ်း ႁႂ်ႈၶႅမ်ႉလိူဝ်ပိူၼ်ႈ ႁႂ်ႈမၢၵ်ႈမီးလိူဝ်ပိူၼ်ႈ ႁႂ်ႈမီးငိုၼ်းမီးၶမ်းၼႃႇ။ ဢၼ်ၼႆႉၼႆႉပဵၼ် ဢဝ်မႃးၸူးၵၼ်ၶႃႈၼေႃႈ ဢဝ်မႃးၸူးၵၼ် ၼႂ်းၸဵတ်းလုၵ်ႈဝၼ်း ဝၼ်းတိတ်ႉၼႃႇ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဢဝ်မႃးၸူးၵၼ်ဝႆႉၼႂ်းတွၼ်ႈလဵဝ် ႁဵတ်းလႄႈ ပေႃႈမႄႈပီႈၼွင်ႉၶဝ် ထွမ်ႇတူၺ်း ဝၼ်းၽႂ်ဝၼ်းမၼ်းၶႃႈၼႃႇ။ ႁႂ်ႈလႆႈၶျၢမ်းသႃႇၵူႈၵေႃႉၵူႈၵူၼ်း ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇယိုၼ်းယၢဝ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇႁႂ်ႈၶႅမ်ႉၵူႈမဵဝ်း ပုၼ်ႈတႃႇၸဵတ်းလုၵ်ႈဝၼ်းၶႃႈ။ ၵႂၢမ်းမၢၼ်ႈပိူၼ်ႈဝႃႈ ဝၼ်းတၼင်းၵၼူၺ် တၼင်းလႃႇ ဢင်ႇၵႃႇ ပုတ်ႉတႁူး ယႃႇသပတေး သွၵ်ႉယႃႇ ၸၼေႇ ယႃႇႁု ၼႃႇ ၵႂၢမ်းမၢၼ်ႈၼေႃႈ။ ၵမ်းၼႆႉ ဢၼ်ၼႆႉပဵၼ်ဢၼ်လီၶႃႈၼႃႇ ဢၼ်လီ ၶႃႈတေလၢတ်ႈထႅင်ႈတွၼ်ႈၵမ်း တေပဵၼ်ဢၼ်တီႈလူလႆႈသတိ ယႃႇပေဢဝ်မႃးၸႂ်ႉ ၼႆႉ သမ်ႉမီးႁင်းၵူၺ်းမဵဝ်း။ ၵူၼ်းဝၼ်းတိတ်ႉ မီးသွင်တူဝ်၊ ၵူၼ်းဝၼ်းၸၼ်ၵေႃႈမီးသွင်တူဝ်၊ ၵူၼ်းဝၼ်းဢင်းၵၢၼ်းၵေႃႈမီးသွင်တူဝ်။ ဢၼ်ယႃႇပေဢဝ်မႃးၸႂ်ႉလႃးလႃးၼၼ်ႉ မီးတူဝ်ၼပ်ႉ တူဝ်ၼပ်ႉဢၼ်ႁဵတ်းႁႂ်ႈႁဝ်းတုၵ်ႉၶ၊ တူဝ်ၼပ်ႉဢၼ်ႁဵတ်းႁႂ်ႈႁဝ်းႁိူဝ်ႉ၊ တူဝ်ၼပ်ႉဢၼ်ႁဵတ်းႁႂ်ႈႁဝ်းယၢပ်ႇ ႁိူဝ်ႉယဝ်ႉႁိူဝ်ႉထႅင်ႈ ယၢပ်ႇယဝ်ႉယၢပ်ႇထႅင်ႈ ၼၼ်ႉၵေႃႈၸမ်ႉ ဢၼ်တီႈဝၼ်း ယၢၼ်ႇသူႇၽႂ်ယၢၼ်ႇသူႇမၼ်းၼေႃႈ။ ၼႆႉၵေႃႈတေလၢတ်ႈထႅင်ႈတွၼ်ႈၼိုင်ႈၵူၺ်း။ ဢၼ်တွၼ်ႈၼႆႉတႄႉ ပဵၼ်တွၼ်ႈဢၼ်လီလၢႆလၢႆ ဢၼ်လီဢၼ်ၶႅမ်ႉတႄႉတႄႉ မႃးတွၼ်ႈမႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈပေႃႈမႄႈပီႈၼွင်ႉႁဝ်းၼႃႇ တီႈၶႃႈႁၵ်ႉၵူႈၵေႃႉ ၼပ်ႉယမ်ၵူႈၵေႃႉၶႃႈ။ ႁႂ်ႈသူၸဝ်ႈပဵၼ်ၵူၼ်းမီးၵူႈၵေႃႉ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈသူၸဝ်ႈယူႇလီၵိၼ်ဝၢၼ် ႁႂ်ႈၵႃႉမျၢတ်ႈၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်းၼႃႇ။ ထွမ်ႇဢဝ် ပေႃးထွမ်ႇဢဝ်ၵေႃႈ တႅမ်ႈဝႆႉမၢႆဝႆႉၼႃႇ။ လႆႈလၢတ်ႈပၼ် ပွင်ႇၸႅင်ႈလႅင်းၸႂ်ၼႃႇ။ ၵႂၢမ်းလၢတ်ႈၼႆႉ မီးသၢမ်ၶေႃႈ။ ပေႃးလၢတ်ႈယိၼ်းလီၼႃႇ ပေႃးလၢတ်ႈယိၼ်းလီ ပေႃးလၢတ်ႈတႅၵ်ႇလႅင်း လူဝ်ႇတွႆႇၵွင်ဝႃႈ လူဝ်ႇတွႆႇၵွင်။ ပေႃးယိၼ်းသဵင်ၵွင်ၼႆ ထွမ်ႇ ပေႃးတွႆႇၵွင် ယိၼ်းလီ ႁူၶေႃး ပုၵ်းဢလၢမ်ႇၼႃႇ ပုၵ်းဢလၢမ်ႇ။ ပေႃးပုၵ်းဢလၢမ်ႇၼႆ ယူႇၵႆၵေႃႈႁၼ် မီးသၢမ်ၶေႃႈ။ ပေႃးပိူၼ်ႈလၢတ်ႈၵႂၢမ်းၼႆ ထွမ်ႇလီလီ ႁႂ်ႈႁူၶေႃးၵူႈၵမ်း ၼႆ ၶေႃႈထီႉၼိုင်ႈ။ ပေႃးဢမ်ႇၸႅင်ႈလႅင်း ယိၼ်းလီၵေႃႈ ႁႂ်ႈၵွင်ၼႃႇ ႁႂ်ႈၵွင်။ ပေႃးသဵင်ၵွင်လင်ၼႆ ထွမ်ႇၵမ်းလဵဝ်။ ပေႃးသဵင်ၵွင်ၼၼ်ႉ ယိၼ်းထိုင်ၵေႃႈ ပုၵ်းဢလၢမ်ႇ မီးသၢမ်ၶေႃႈ။ ၸင်ႇဝႃႈ ဢၼ်ၼႆႉၵေႃႈ ၶႃႈၵေႃႈ ၶတ်းၸႂ်ဢဝ် တူဝ်ၼပ်ႉလီလီ မၼ်းပဵၼ်ၶူဝ်းသွင်ႇလီ ပုၼ်ႈတႃႇဝၼ်းၽႂ်ဝၼ်းမၼ်း။ ၵူၼ်းတီႈလႆႈထွမ်ႇၼႆႉ ပဵၼ်ၵူၼ်းၵုသူဝ်ႇလီၵူႈၵေႃႉၼႃႇ။ ၵူၼ်းတီႈလႆႈထွမ်ႇ လၢႆးၵၢၼ်မိူဝ်ႈၼႆႉၼႆႉ ပဵၼ်ၵူၼ်းၵုသူဝ်ႇလီၵူႈၵေႃႉ ပဵၼ်ၵူၼ်းၵျူဝ်ႇလီၵူႈၵေႃႉ ပဵၼ်ၵူၼ်းလၢပ်ႈလီၵူႈၵေႃႉ ပဵၼ်ၵူၼ်းၵၢမ်ႇလီၵူႈၵေႃႉ။ ပေႃးဝႃႈ ၸိူင်ႉၼႆၼႆႉ မိူဝ်ႈၵူႈပွၵ်ႈၼႆႉ ပဵၼ်မေႃႈၶဝ်ႈၶႃႈ ပဵၼ်လၢႆးႁႃၵိၼ်ၶႃႈ။ ၶႃႈႁဝ်းၶၢႆတူဝ်ၼပ်ႉ ၶႃႈၶၢႆမၢႆၽူင်း ၶႃႈဢမ်ႇလၢတ်ႈၼႄၽႂ်လူး။ ၵူၺ်းၵႃႈ ႁိုင်မႃး ႁိုင်မႃး ၶႃႈၵေႃႈထဝ်ႈမႃး ထဝ်ႈမႃး ၶႃႈၵေႃႈမႃးလၢတ်ႈ လႆႈဝႃႈပဵၼ် ဢၼ်ပဵၼ်လွၼ်ႉမၼ်းၼႃႇ ပဵၼ်မွၼ်းမၼ်းၼႃႇ ၵႂၢမ်းမၼ်းလၢတ်ႈမိူဝ်ႈၼႆႉၼႃႇ။ သူၸဝ်ႈထွမ်ႇၵေႃႈ ထွမ်ႇဝႆႉ မၢႆဝႆႉ တႅမ်ႈဝႆႉ ဝႆႉပၼ်လုၵ်ႈပၼ်လၢင်းၼႃႇ။ လုၵ်ႈၽႂ်လၢင်းမၼ်း ႁႂ်ႈမေႃႁၵ်ႉ ႁႂ်ႈမေႃတူၺ်းလူလွမ်ၵၼ်။ ၽူဝ်ၽႂ်မေးမၼ်း ႁႂ်ႈမေႃႁၵ်ႉၵၼ် မေႃတူၺ်းၵၼ်။ ပီႈၼွင်ႉၽႂ်ပီႈၼွင်ႉမၼ်း မေႃႁၵ်ႉၵၼ် မေႃၽွမ်ႉၵၼ် မေႃတူၺ်းၵၼ်။ တႆးၵေႃႉၽႂ်တႆးၵေႃႉမၼ်း မေႃႁၵ်ႉၵၼ် မေႃၸွႆႈၵၼ်ၼႃႇ တူၺ်းပၼ်ၵၼ်။ ၼမ်ႇပၢတ်ႈၽူင်းမႂ်းၸွင်ႇလီၼႄဢၢႆႈ တူၺ်းပၼ်ၵၼ်။ ၼမ်ႇပၢတ်ႈၽူင်းၸွင်ႇလီၼႄၼွင်ႉ တူၺ်းပၼ်။ တႆးၵေႃႉတႆးသေႈၵေႃႈ တူၺ်းပၼ်ၼႃႇ။ မေႃႁၵ်ႉၵၼ် မေႃၸွႆႈၵၼ် မေႃတူၺ်းၵၼ် ၸွႆႈထႅမ်ၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်း ႁႂ်ႈလႆႈႁႃၵိၼ်ငၢႆႈ ႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇႁႂ်ႈမၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။